ႁိူဝ်း ၵူၼ်ႈၵဝ်ၶၢတ်ႇ။ မႂ်ႇသုင်ၶႃႈ မိူဝ်ႈၼႆႉၵေႃႈ ပဵၼ်ဝၼ်းပေႃႉၼႆႉၼေႃႈ ၵေႃႈမႃးလႄႇၵႆ ၼမ်ႉၽူႈလွၼ်ႉ ၵဵင်းမႆႇၼႆႉၶႃႈ။ လႄႈၵေႃႈ ပေႃႈမႄႈၵေႃႈ ယႅၵ်ႈၵႂႃႇတၢင်းပုၼ်ႉဢဝ်ၼႆၶႃႈၼေႃႈ။ ဢၼ်တီႈႁဝ်းမႃးၼႆႉ ဢမ်ႇၸႂ်ႈသင်ၶႃႈ သင် ႁွင်ႈၼမ်ႉဢေႃႈ ၶႃႈယဝ်ႉၶႃႈ။ လႄႈၵေႃႈ ၾူၼ်ၵေႃႈ တေယွႆႉယွႆႉဢိတ်းဢိတ်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းယုတ်းၼႆၶႃႈ။ ၵေႃႈ ၶဝ်ႈႁွင်ႈၼမ်ႉၼႆၼေႃႈ၊ ၶဝ်ႈႁွင်ႈၼမ်ႉၵေႃႈ ပေႃႈမႄႈၵေႃႈ ပႃးလႅမ်ႁူႉၼေႃႈ ၽၢတ်ႇၵၼ်ယဝ်ႉၶႃႈ တေႃႈလဵဝ်ၼႃႇ။ ယဝ်ႉ တၢင်းပုၼ်ႉၼေႃႈ ၶႃႈႁၼ်ၼေႃႈ ၵႂၼ်းၼူဝ်းၶိုၼ်ႈၼေႃႈ တၢင်းပုၼ်ႉၼႃႇ ပဵၼ်ၵႂၼ်းတီႈပဵၼ်ၼမ်ႉမႆႈၼေႃႈ၊ တီႈပဵၼ်ၼမ်ႉမႆႈ ၽုတ်းဢွၵ်ႇမႃး ၵမ်းႁဝ်းလႆႈၵႂႃႇတၢင်းပုၼ်ႉၶႃႈ။ မိူဝ်ႈၵႆႈၵေႃႈ မႄႈလႆႈထူဝ်းမႃးၼႆၶႃႈၼေႃႈ၊ မႄႈလႆႈထူဝ်းမႃးဝႃႈ သူမီးလႆႈၼႃႇ ၼႆဝႃႈ။ ၶႃႈဝႃႈ ၶႃႈမီးၵႃႈယၢင်ႇၼၼ်ႉ ၼမ်ႉၽူႈလွၼ်ႉၼႃႇ တူၺ်းၶႃႈ ၼမ်ႉၽူႈ။ လႄႈၵေႃႈ မႄႈႁဝ်း မီးလႆႈၵေႃႈ ပႆႇႁၼ်ၼႃႇ ၼႆဝႃႈ။ ၵမ်းႁဝ်းၵေႃႈတူၺ်းၶႃႈဝႃႈ ပေႃႈမႄႈႁဝ်းမီးလႆႈ။ မိူဝ်ႈၵႆႈလၢတ်ႈၶႃႈဝႃႈ မီးၶႆႇၶႆႇၼႆႉ ၸႂ်ႈ ၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၼႆႉပဵၼ်ၼမ်ႉဢုၼ်ႇလၢႆလၢႆၼႆၶႃႈ။ မႄႈမီးလႄႈဝႃႈ။ ၽၢၼ်ၽႂ်ၶႃႈ ၽၢၼ်ၽႂ်။ ပေႃႈတင်းမႄႈဢေႃႈ။ ယူႇပုၼ်ႉၼႆၶႃႈၼေႃႈ။ မႃးဢဝ်ၶႃႈ ပႆမႃးပုၼ်ႉဢဝ်ၼႆၶႃႈၼေႃႈ။ ၼႆႉႁဝ်းၵေႃႈတေမႃးသိုဝ်ႉၶႆႇ တေၵႂႃႇ လုမ်းလုမ်းမႄႈ ၶႃႈတေမႃးသိုဝ်ႉၶႆႇ တွၼ်ႈတႃႇတေၵႂႃႇၸုပ်ႇ ယၢင်ႇဝႃႈ ၵႆႇၼမ်ႉမႆႈၼႆၶႃႈၼေႃႈ။ မႃးတူၺ်းၶႃႈ။ ၼႆႉၶႃႈၼေႃႈ ၵမ်းၼႆႉ ပိူၼ်ႈသိုဝ်ႉၶႆႇၵႃႈၼႆႉၵေႃႈ ၸုမ်ႇၵႆႇၼမ်ႉၼႆၶႃႈၼေႃႈ၊ ၸုမ်ႇၵႆႇၼမ်ႉ တေလိူတ်ႇၵေႃႈလဵဝ်ၼႆၶႃႈ။ ၵေႃႈလႆႈမႃးၼႆၶႃႈၼေႃႈ ၶႆႇ ပိူၼ်ႈဢဝ်မႃးပၼ်သွတ်ႉၼႆၼေႃႈ ၸွႆႈၼႆၶႃႈ။ ၵမ်းႁဝ်းတေဢဝ်မႃးၸုမ်ႇၵႆႇၼမ်ႉမႆႈၼၼ်ႉၼႆၶႃႈၼေႃႈ။ ၼိုင်ႈ ၼႆႉၼေႃႈ တႄႉၵေႃႈ ယၢင်ႇၵေႃႈ ဢဝ်ၶႆႇမႃးၸုမ်ႇဝႆႉၼႆၼေႃႈ၊ ၸုမ်ႇဝႆႉဢဝ် မၼ်းမႃးၵႆႉတေလၢတ်ႈၼေႃႈဝႃႈ ၵွၼ်ႇသိုဝ်ႉ လၢႆၼႃးထီး လၢႆၼႃးထီး ၼမ်ႉႁႂ်ႈလိူတ်ႈမႆႈၼႃႇ။ ႁႃး ဢေႃႈ ဢၼ်ၼႆႉပဵၼ် မၼ်းမၢႆဝႆႉၵေႃႈ ဢူဝ်ႇၶေႇ ႁဝ်းၵေႃႈသိုဝ်ႉၶႆႇမႃးယဝ်ႉၼေႃႈ၊ ၵမ်းၼႆႉႁဝ်းၵေႃႈဢဝ်မႃးၸုမ်ႇၵႆႇၼမ်ႉမႆႈ ယဝ်ႉမၼ်းၵႆႉပႂ်ႉ 8 ၼႃးထီး 6 ၼႃးထီး 6 ၼႃးထီး ဢဝ်ၵေႃႈပႂ်ႉ 6 ၼႃးထီးယဝ်ႉ ႁဝ်းၸင်ႇပႆႇဢဝ်မႃးၵွၵ်းတူၺ်းၼႆၼေႃႈ ဝႃႈတေသုၵ်းလႄႈ ၼမ်ႉၵႃႈၼႆႉ ႁဝ်းလၢတ်ႈဝႃႈ မႆႈႁႂ်ႈၼေႃႈ ႁဝ်းၸုၵ်းတူၺ်း ႁဝ်းႁူႉၼေႃႈ ဝႃႈမႆႈ။ ၼႆႉၼေႃႈ ၵေႃႈလႆႈဢဝ်မႃးၸုမ်ႇဢဝ်ၼေႃႈ မိူဝ်ႈၵႆႈၶဝ်လၢတ်ႈဝႆႉဝႃႈ 6 ၼႃးထီးၼႆၼေႃႈ ဢူဝ်ႇၶေႇ ပေႃး 6 ၼႃးထီးလႄႈၵေႃႈ ႁႂ်ႈဢဝ်ၶိုၼ်ႈမႃးၼႆၶႃႈၼေႃႈ မႆႈၼႃႇၼႆၶႃႈ။ တၢႆယဝ်ႉ။ ၵမ်းႁဝ်းၵွၵ်းတူၺ်းၶႃႈ ဝႃႈတွင်ႇသုၵ်း ပေႃးဢမ်ႇသုၵ်းတႄႉ ႁဝ်းၵေႃႈလႆႈဢဝ်မႃးၸုမ်ႇဝႆႉၵမ်းၼႆႉၼေႃႈ ၵႂႃႇၵၼ်ၼႃႇ။ ဢဝ်ဢႃႈ ၵုင်ႇတႄႉ ဢဝ်ဢႃႈ ၵုင်ႇတႄႉ ထၢႆႇႁုပ်ႈၸူးၵၼ်ၼေႃႈ။ ပႆႇ ပိူၼ်ႈၵႂႃႇလၢင်ႉ ပိူၼ်ႈၵႂႃႇလၢင်ႉ ၵမ်းၼႃႇ။ ပိူၼ်ႈလၢင်ႉႁႃႉ။ ဢေႃႈ ၵမ်းႁဝ်းဢဝ်ၵႂႃႇလၢင်ႉၵၼ်ၶႃႈ ပႆၵၼ်။ ၵႂႃႇၸွမ်းၵၼ်လႄႈ။ ၵႂႃႇ။ လၢင်ႉဢိတ်းၼႆၶႃႈၼေႃႈ။ မိူဝ်ႈၵႆႈႁဝ်းလႆႈၵႂႃႇၸုမ်ႇၼမ်ႉမႆႈမႃး။ ဢေႇတႄႉ ၼမ်ႉမႆႈၵေႃႈ မၼ်းတေလႃႉ မၼ်းတေၶႃႈ ပိူၼ်ႈႁွင်ႉဝႃႈ ပႅတ်ႉထရီႇယႃႇ ပႅတ်ႉၼႆၼေႃႈ။ ဢေႇတႄႉ ဢမ်ႇလၢင်ႉၵေႃႈလႆႈၼေႃႈ တႄႉႁဝ်းလၢင်ႉၵေႃႈ ယေႃးၵႃႇၶႃႈ။ ဝိထီႇထူတ်းသွပ်ႇၼေႃႈ ဢီႈသင် ပိူၼ်ႈႁွင်ႉဢီႈသင် ၵႂၢမ်းတႆးဢႃႈ။ ၸၢမ်း ၸၢမ်း တူၺ်း ၸၢမ်းတူၺ်းၼေႃႈ ဝႃႈတွင်ႇသုၵ်း သုၵ်းၼႆႉ ဢဝ်ၶႆႇမႃးၼေႃႈ ၵမ်းၼႆႉမႃးမုၼ်ၶႃႈ။ ပေႃးမုၼ်ၼေႃႈ ပေႃးမၼ်းမုၼ် ပေႃးႁဝ်းမုၼ်ႁႄႉၼေႃႈ ပေႃးမၼ်းတင်ႈၶိုၼ်ႈႁႄႉ ပႄႇဝႃႈမၼ်းသုၵ်းၼႆႉၼေႃႈ ၵေႃႈလႆႈၼေႃႈ။ လႅပ်ႈၵမ်းပႆႇတႃႉၶႃႈ မၼ်းပႆႇမုၼ်ႁႅင်းၼႆၼေႃႈ။ ပေႃးမၼ်းတင်ႈၼႆႉ လႅပ်ႈပႆႇသုၵ်း။ သုၵ်းတၢင်းၼႂ်းဢႃႈ။ သုၵ်းၵူၺ်း မိူၼ်ၼႆတႄႉ။ ဢဝ်ဢၼ်တၢင်းတႂ်ႈဢႃႈ။ လူဝ်ႇဢဝ်ပဵၼ်ၼႃႈတီႈဢႃႈ။ မၼ်းပႆႇသုၵ်း ပဵၼ်ၶႆႇလူၵ်ႈၵၼ်ၼႃႇ။ ပႆႇသုၵ်းဢႃႈ။ ဢဝ်သႂ်ႇ တၢင်းတႂ်ႈလူး တၢင်းတႂ်ႈ တၢင်းတႂ်ႈလူး။ မၼ်းပႆႇသုၵ်း ၵႂႃႇၸႄႈၵမ်း ၵႂႃႇၸႄႈမႂ်ႇလူး။ ၵႂႃႇ ၵႂႃႇ ၵႂႃႇ။ တီႈၶဝ်ဝႃႈ ႁႂ်ႈသုၵ်းသုၵ်း ဢမ်ႇသုၵ်း တေတၢႆၶဝ်ၼႃႇ။ မႃးၵႆႈၼေႃႈ။ ဢဝ်ၶႆႇမႃးတွၵ်ႇတူၺ်း မၼ်းပႆႇသုၵ်းလႄႈ မၼ်းပႆႇသုၵ်း ၵမ်းႁဝ်းၸႄႈထႅင်ႈၵမ်းၼႃႇ ႁဝ်းတေၸုမ်ႇဝႆႉထႅင်ႈမွၵ်ႈ 5 ၼႃးထီးၼႃႇၼေႃႈ။ ဝႃႈတႃႇတေလႆႈၵိၼ်ယဝ်ႉၼေႃႈ မိူဝ်ႈၵႆႈၼႃႇ သုၵ်းလႄႈၶႃႈ ၵပ်း ႁဝ်းတေမႃးသႂ်ႇတီႈၵမ်ႈၸမ်ၼမ်ႉမႆႈၼႆႉၼေႃႈ ဢဝ်လဝ်ႈမႆႈၼႃႇမႃး။ သၢမ်လႄႈၼေႃႈ မၢႆဝႆႉၶႃႈ ဢၼ်သၢမ်ၼႃႇ ၵမ်း ပႂ်ႉထႅင်ႈ 5 မိၼိတ်ႉ ၵမ်းမႃးၺႃးၵၼ်ၵႃႈၼႆႉၶႃႈ ပႆ။ ၵမ်းၼႆႉ လွပ်ႈသွင်ဢၼ်ၼႆႉၶႃႈၼေႃႈ ဢဝ်မႆႈၼႃႇမူတ်း ၼႃႇ ႁဝ်းတေမႃးၸၢမ်းတူၺ်းၵမ်းၼေႃႈ ဝႃႈတွင်ႇသုၵ်းၼႆၶႃႈ။ ဢၼ်ၼႆႉတႄႉၶႃႈၽွမ်ႉ။ ပေႃးၶႃႈ ဢဝ်လႃႈ မႆႈ ပႆႇလႆႈ ဢူဝ်ႈ ပေႃးယႂ်ႇၶိုၼ်းလႃႈၼေႃႈ ပႆႇသုၵ်းယဝ်ႉ။ ၼႄႇ တင်ႈ ပိူဝ်ႈတင်ႈၼႄႇ သုၵ်းၵမ်းလဵဝ်ၼေႃႈ။ ပေႃး ၶႆႇလူၵ်ႈ ၵိူပ်ႇသုၵ်းလႄႈၶႃႈ။ မႆႈၼၢဝ်ၵမ်းၼႆႉတႄႉ။ ၵမ်းၼႆႉ ႁဝ်းမႃးၵိၼ်သူဝ်းၼႆႉလႆႈၼႃႇၼေႃႈ။ မၼ်းပႆႇပေႃးသုၵ်းလီၶႃႈ ပိူၼ်ႈႁွင်ႉဝႃႈ ၶႆႇလူၵ်ႈၼႆၼႃႇၼေႃႈ။ ၶီႈၶၢၼ်ႉပႆဢေႃႈ။ တူၺ်းၼႃႇ။ မႆႈဢိူဝ်ႈ။ ၶဵမ်။ ၵဵမ်။ ဢၼ်ၵမ်းၼႆႉ။ မိူၼ်ၶႆႇလၢဝ်းလႄႈ။ ၸဵမ်ၼႃႇၼႆႉၶႃႈၼေႃႈ။ ဢႃႇလူဝ်း။ မိူၼ်ၼႆ မိူၼ်ၼႆမႄႈ။ ဢရွႆႇ။ ဢရွႆႇ။ ႁႃမႄႈမႃး။ ၵွင်ႈၼႆႉ ႁႃမႄႈမႃးၼေႃႈ ၽၢတ်ႇမႄႈၵွင်ႈၼႆႉ ၵွင်ႈၼႆႉ ၽၢတ်ႇဢေႃႈ ၽၢတ်ႇမႄႈဢေႃႈ။ ၵွင်ႈၼႆႉ ၽၢတ်ႇမႄႈဢေႃႈ။ ႁႃမႄႈမႃးၼႃႇ။ ဢဝ်ၵိၼ်ၼႃႇ ၵိၼ်ၼႃႇ။ ဢၼ်ၼႆႉ ၸိူၵ်ႈယၢင်ႇ ၸိူၵ်ႈမွၼ်းၼေႃႈ၊ ၸိူၵ်ႈမွၼ်း ၸိူၵ်ႈၶႆႇၶၢဝ်၊ ၶႆႇၶၢဝ်ၼႆႉ ၸိူၵ်ႈၶႆႇၶၢဝ် ၸိူၵ်ႈမွၼ်းၼႆႉၶႃႈၼေႃႈ။ တေၵမ်းၵိၼ်မွၼ်းၼႃႇ။ မၼ်းႁိုဝ်ဢႃႈ။ ယႃႇၶီႈၼူၵ်ႉဢႃႈမႄႈ။ မႄႈယႃႇယိမ်ႉဢေႃႈ ႁၼ်ၶဵဝ်ႈဝၢင်းမႄႈၼေႃႈ။ မႄႈ မိူဝ်ႈၵႆႈႁဝ်းၵိၼ်ၶႆႇယဝ်ႉၼေႃႈ၊ တႄႉၵွၼ်ႇတေမိူဝ်း ႁဝ်းလူဝ်ႇႁဵတ်းၼႆၵွၼ်ႇ။ ဢဝ်ၶႃၸုမ်ႇၼမ်ႉၶႃႈ။ လေႃႉ မႆႈ လေႃႉ မႆႈ လေႃႉ မႆႈ မႆႈၼႃႇ။ ဢၼ်တၢင်းၼိူဝ်မၼ်းၼႆႉ တေဢုၼ်ႇဢုၼ်ႇၼႆၼေႃႈ တႄႇတၢင်းတႂ်ႈမႆႈၼႃႇ။ ဢဝ်ပၼ်ႁိုဝ် ထူၼ်ႈလႆႈဝႃႈ ၼွင်ႉၵႆႉ။ ဢူဝ်ႈ ၵေႃႈၸုမ်ႇၵမ်ႉ ၸုမ်ႇၵမ်ႉၶႃႈၼၼ်ႉၵေႃႈ။ ဢေႃႈ ပေႃးယူႇ ဢေႃႈ ပေႃးယူႇႁိူဝ်းၵေႃႈ ဢူဝ်ႇၶေႇယူႇဢႃႈ။ ဢေႃႈ ပေႃးယူႇႁိူဝ်းၵေႃႈ တေၾိၼ်းၵႂႃႇၶႃႈၼေႃႈ။ မိူဝ်ႈၼႆႉ ယူႇလႆႈတင်းဝၼ်းၼႆႉၶႃႈ။ ၼမ်ႉဢုၼ်ႇဢုၼ်ႇဢိတ်းၼႆႉၶႃႈၼေႃႈ တႆးၼႆႉ ပေႃးၶႃႈ ပေႃႈမႄႈၶဝ်မိူဝ်း ပႆ။ ၵွင်ႈတႆးၼႆႉၶႃႈၼေႃႈ မဝ်းလူတ်ႉၶႃႈဝႃႈၼႆ။ ဢဝ် လပ်းဢဝ်ၶႃႈ။ မိူဝ်ႈၵႆႈ ၵႂႃႇၼႃႈၽူႈလွၼ်ႉၼေႃႈ ၵမ်းၼႆႉ ႁဝ်းမႃးႁူၺ်ႈတိုင်းထဝ်ႈၼႆႉၶႃႈ မႃးထိုင်ဢေႃႈ။ မိူဝ်ႈၵႆႈ ဢယွႆႉၶႃႈ ထူဝ်းမႃးၶႃႈဝႃႈ ၼွင်ႉယူႇႁူၺ်ႈတိုင်းထဝ်ႈၼႆႉ ၼႆဝႃႈ။ ဢယွႆႉၵေႃႈယူႇၼႆ ၵမ်းႁဝ်းတေၵႂႃႇႁႃဢယွႆႉၵၼ်ၼႆၶႃႈၼေႃႈ။ တႄႇတေႃႈလဵဝ်တႄႉ ႁဝ်းမႃးႁူၺ်ႈတိုင်းထဝ်ႈၼႆၶႃႈၼေႃႈ။ ၵမ်းႁဝ်းတေၵႂႃႇႁႃသုမ်ႉၼင်ႈၶႃႈ။ ပႆ ၵေႃႈမႃးထိုင်ယဝ်ႉၼေႃႈ ၵေႃႈပႂ်ႉၶိဝ်းလူင်းၶၢင်ႈတႂ်ႈၶႃႈ။ ယဝ်ႉၵေႃႈ မိူဝ်ႈၵႆႈ ဢယွႆႉၵေႃႈထူဝ်းမႃးၼေႃႈ ဝႃႈမၼ်းယူႇၵႃႈၼႆႈၼႆၶႃႈ။ ၵမ်းႁဝ်းၸႂ်ႉမႃးႁဝ်းၼႆၵေႃႈ ၵမ်းႁဝ်းထူဝ်းၵႂႃႇလၢတ်ႈၵမ်းၼိုင်ႈၶႃႈၼေႃႈ။ Mobile is later. ပိင်း မႃးၼႃႇ ဢယွႆႉတူဝ်ပၼ်ႁႃၼႆႉၼေႃႈ။ ဢၢႆႈတူဝ်ပၼ်ႁႃ မႃးယၢင်ႇၼႆ။ ၵေႃႈ မိူဝ်ႈၼႆႉၵေႃႈ ပဵၼ်ဝၼ်းပေႃႈၶႃႈၼေႃႈ။ ႁဝ်းၵေႃႈမႃးလႄႇ ႁဝ်းတိုၼ်းထဵဝ်ႈ ႁဝ်းတိုၼ်းထဵဝ်ႈ ႁူၺ်ႈတိုင်းထဝ်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၼႆႉၵေႃႈ ၸၢႆးၵိူင်း ဢိူၺ်း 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 လဵဝ်ၵေႃႈပၢႆႈၵေႃႈလူး။ ဢၼ်မိူဝ်ႈၼႆႉၵေႃႈ ၸၢႆးၵိူင်းၶဝ်ၵေႃႈ မႃးၵႃႈႁူၺ်ႈတိုင်းထဝ်ႈ ၵူၺ်းၼႃႇ ႁဝ်းယူႇ သူင်ႇၼွင်ႉပူႇၼႆႉ။ ၵွၼ်ႇမႃးႁူၺ်ႈတိုင်းထဝ်ႈ မိူဝ်ႈၵႆႈႁဝ်းၵႂႃႇၼေႃႈ ႁဝ်းၵႂႃႇၼမ်ႉၽူႈလွၼ်ႉမႃးၵွၼ်ႇ။ မႅၼ်ႈဝႃႈ ႁဝ်းၵႂႃႇၼမ်ႉၽူႈလွၼ်ႉမႃးၶႃႈ။ မိူဝ်ႈၵႆႈၼမ်ႉၽူႈလွၼ်ႉၵေႃႈ မႃးဢမ်ႇလႆႈၵႂႃႇ ဢမ်ႇၸႂ်ႈၼေႃႈ။ မိူဝ်ႈၵႆႈၵေႃႈ မီးပုၼ်ႉၼေႃႈ ႁဝ်းၵေႃႈဢႅၼ်ႇမိူၼ် ၾရႅတ်ႉ ၾရႅတ်ႉ လႄႈၵေႃႈ မႃးၺႃးၸၢႆးၵိူင်းၵမ်းလဵဝ်။ ၵမ်းႁဝ်းလႆႈႁႅင်းလီၶႃႈ။ ၵမ်းဢႃႈ ၵမ်းႁဝ်းၵႅင်ၼွင်ႉသၢဝ်ၼႆႉၼေႃႈ။ ဢမ်ႇၸႂ်ႈ။ ၼႆႉၼေႃႈ မိူဝ်ႈၵႆႈၵေႃႈ ယၢႆႉလူင်းမႃးတႂ်ႈ သင်ႇၶွင်ၵိၼ်လဵပ်ႈလွႆး လဵပ်ႈလွႆး။ မီးၽႂ်ယူႇၸွမ်း မီးၸၢႆးယွႆႉၼႆႉၶႃႈၼေႃႈ။ မီးယၢင်ႇၼႆၵေႃႈ ၼွၼ်းႁေ လဵၼ်ႈၵဵမ်းႁေ လဵၼ်ႈၵဵမ်း။ ႁဝ်းၵေႃႈ ဢမ်ႇလႆႈမိူဝ်းယွမ်းပေႃႈမႄႈႁဝ်းၶႃႈ၊ ႁဝ်းမႃးယူႇယွမ်းၸၢႆးၵိူင်းဢႃႈ။ မၼ်းတိုၼ်းလႆႈၸႂ်ၼၼ်ႉယူႇဝႃႈ။ ပေႃးၶႃႈ ပေႃးၶႃႈ ၸမ်ပႆ။ ႁိူဝ်း ၵူၼ်ႈၵေႃႈၶၢတ်ႇ။ ဢုၺ်း တူဝ်ၼႆႉဢၢႆမူတ်းလႄႈၵေႃႈ။ ဢလူဝ်ႇ ၵၢၼ်ၼင်ႈမႃးတႄႇမိူဝ်ႈၵႆႈ။ ယွၼ်ႉမႃးယဝ်ႉ။ ႁႃႉ ၼႆႉ ၵေႃႈဢီႈမႃး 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 ၵေႃႈဢီႈယဝ်ႉ။ ဝႆႉႁဵတ်းၼႆၵႂႃႇၼႃႇ။ ႁွင်ႈၼမ်ႉမႆႈလႆႈဝႃႈ၊ ႁွင်ႈၼမ်ႉမႆႈလႆႈ။ ႁႃႉ ၵေႃႈမိူဝ်ႈၼႆႉၵေႃႈ မီးမွၵ်ႈၵႃႈၼႆႉၶႃႈ။ ႁဝ်းၵေႃႈၵႂႃႇလႄႇၸွမ်းၶွပ်ႈၶူဝ်း ၸွမ်းလုၵ်ႈပီႈလုၵ်ႈၼွင်ႉႁဝ်းၵေႃႈ မီးမွၵ်ႈၵႃႈၼႆႉၶႃႈ။ ဝႃႈၸိူဝ်းၶလိပ်ႉမိူဝ်ႈၼႆႉၵေႃႈ ၸႂ်ႈၶႃႈ။ ပိူဝ်ႈဝၼ်းပေႃႈၵေႃႈ ႁႂ်ႈၵူႈၵေႃႉ ယူႇလီၵိၼ်ဝၢၼ်ၼေႃႈ။ လီၵိၼ်ဝၢၼ် ႁၵ်ႉပေႃႈယၢဝ်းယၢဝ်းၼႆၼေႃႈ။ ႁၵ်ႉပေႃႈ ပေႃးတေႃႇၸူဝ်ႈ ၸၢတ်ႈပၢၼ်ႁဝ်းၼႆၶႃႈၼေႃႈ။ ၵေႃႈ မိူဝ်ႈၼႆႉၵေႃႈ မီးမွၵ်ႈၼႆႉၶႃႈ။ ပေႃးၸိူဝ်းၶလိပ်ႉမိူဝ်ႈၼႆႉၵေႃႈ ၵေႃႈမိူဝ်ႈၼႆႉလႄႈ ၵေႃႈမႂ်ႇသုင်ၶႃႈ။ တူၺ်းယဝ်ႉၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉ ယဝ်ႉၵူတ်းယၢင်ႇထႅင်ႈ ၵႃႇတိင်ႇ ၵႃႇတိင်ႇ ၵရိင်ႇၵရိင်ႇ ၵရိင်ႇၵရိင်ႇ။